ထိုင်ယၢမ်းၸဝ်ႉထႅင်ႈယဝ်ႉ လုင်းပီႈၵေႃႈ 6 မူင်းၸဝ်ႉၼႃႇ ပိူၼ်ႈႁွင်ႉမႃးထႆႇ လုၵ်ႈၶႃႉႁဝ်း လႆႈပႆမႃးၽႅဝ်လႄႈ ၵေႃႈၵႃႈလႆႈပႂ်ႉဝႆႉယူႇတီႈၼႂ်းသၼ်ၶိူၼ်ႇၼႆႉၼႃႇ။ ၸိုဝ်ႈၶိူၼ်ႇၵေႃႈဝႃႈၼႆ ၶိူၼ်ႇၼႂ်းမွၵ်ႇ ရႅတ်ႉၽူး လႄႈ ၸဝ်ႈလႆႈႁၼ်ပဵၼ်ၸိူင်ႉၼႆၼၼ်ႉၼႃႇ။ ႁၼ်ဝတ်းၵေႃႈ ပႆႁႂ်ႈလုင်းပီႈၵေႃႈ ပႆလုၵ်ႈၶႃႉဝႆႉ မၼ်းၽၢႆႇၼႆႉၵေႃႈ ၼမ်ၼႃႇယဝ်ႉ။ တႄႉၵေႃႈ တိုၵ်ႉမႃးထႆႇ ၼႂ်းၼႆႉတႄႉ ဢၢႆၼမ်ႉယူႇႁူဝ်လွႆမူတ်းယဝ်ႉ။ မိူဝ်ႈဝႃးၾူၼ်တူၵ်းလႄႈ မိူဝ်ႈဝႃးၾူၼ်တူၵ်း မိူဝ်ႈၼႆႉ ၽၢင်ႁိုပ်ႈငိုပ်ႈ ထႆႇလႆႈတင်းဝၼ်းၼၼ်ႉၼႃႇ တေႃႇၵၼ်သၢမ်ၶိဝ်း 7 မူင်းၸဝ်ႉ ယဝ်ႉၵေႃႈ 7 မူင်း 40 ၵေႃႈ လူင်းႁိူဝ်းၵႂႃႇပုၼ်ႉထႅင်ႈ လီဝၢႆး 8 မူင်း 40 သမ်ႉႁိူဝ်းတေယူႇၼႂ်းၼွင်ယဝ်ႉၼႆဝႃႇ။ ထႅင်ႈလမ်းၵေႃႈ တေႃႇၵၼ်ၵႂႃႇမူတ်းဢႃႉ သၢမ်ၶိဝ်း မိူဝ်ႈၼႆႉတႄႉ ၼႆၼႃႇ ထူၼ်ႈသေယဝ်ႉ လုင်းပီႈၵေႃႈ ႁိူဝ်းတင်းဝၼ်းၼႃႇ မိူဝ်ႈၼႆႉ။ ႁိူဝ်းႁဝ်းတိုၵ်ႉမႃးတၢင်းပုၼ်ႉ တေႁၢင်ႈလီၸိူင်ႉၼႆယဝ်ႉ။ ၵၢၼ်လုင်းပီႈၵေႃႈ ၶၢဝ်းၵတ်းၼႆႉၵူၺ်း တေၼမ် ၶၢဝ်းမႆႈမႃးတႄႉၵေႃႈ ပိုၼ်ၽၢဝ်ႇႁပ်ႉ ၸွမ်းပွႆးသၢင်ႇလွင်းဢႃႉ ပီႈၼွင်ႉတႆးၵဵင်းမႆႇႁဝ်း မိူင်းၾၢင်ႁဝ်း ၸိူဝ်းပုၼ်ႉၵႂႃႇ။ ၽႂ်လႆႈလႆႈႁၼ်ၶလိပ်ႉၼႆႉၵေႃႈ တိတ်းတေႃႇမႃးလုင်းပီႈလႆႈယူႇၼႃႈ ၸိူဝ်းတေႁဵတ်းပွႆးသၢင်ႇလွင်း ၼႂ်းမိူင်းထႆးပီၼႆႉ။ ဝႃႈယွၼ်ႉၾူၼ်တူၵ်းဝႆႉလႄႈ ၼႂ်းၼႆႉတႄႉ ႁူဝ်လွႆမီးဢၢႆမွၵ်ႇယဝ်ႉ။ 7 မူင်း 40 လုင်းပီႈၵေႃႈ မႃးထႅင်ႈၶိဝ်းၼိုင်ႈ။ ၵူၼ်းႁဵတ်းၵၢၼ် ဝၢင်းတေလႆႈပဵၼ်ၸိူင်ႉၼႆ ၸၢင်ႈႁဵတ်းႁိုဝ်လႃႇၼေႃႈ။ မီးၵၢၼ်ၵေႃႈ ႁဵတ်းတိၵ်းတိၵ်းၼၼ်ႉၼႃႇ။ ႁႃလဵင်ႉလုၵ်ႈလဵင်ႉမေး ဢၼ်ဝၢင်းၸိူင်ႉၼႆဢဝ်ဝႃႈ။ ၼႆႉၼႆႉတႄႉ ဢၢႆၼမ်ႉဢမ်ႇမီး ၸိူင်ႉၼႆၸိူင်ႉၼႆ ႁၢင်ႈလီၸိူင်ႉၼႆ။